ႁႂ်ႈၶႃႈ မႃးႁူပ်ႉၺႃးၵၼ် တင်းၶၢဝ်ႇၸၢႆးၼုမ်ႇ ထႅင်ႈဝၼ်းၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 18 လိူၼ်ထူၼ်ႈ 12 2020 ၶႃႈ။ ပီတႆးၶႃႈၵေႃႈ 2115 ၼီႈ။ မိူဝ်ႈၼႆႉ ဝၼ်းသုၵ်းၼႆၼေႃႈ ၶၢဝ်းယၢမ်း 4 မူင်း 34 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ် တင်းၶၢဝ်ႇၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးၼုမ်ႇ တေမီး သၢမ်ႁူဝ်ၶေႃႈၶၢဝ်ႇ မႃးၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးသၢမ်ႁူဝ်ၶေႃႈၶၢဝ်ႇၼႆၶႃႈၼေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းမၢၼ်ႈလႄႈ သိုၵ်း TNLA ပဵၼ်ပၢင်တိုၵ်းၵၼ်ထႅင်ႈ ၼႂ်းၸႄႈဝဵင်းၼမ်ႉတူႈ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈၶဝ်ႈၵႂႃႇႁၢမ်ႈ ဢမ်ႇပၼ်သိုပ်ႇၵေႃႇသၢင်ႈၵွင်းမူး ၸဝ်ႈပေႃႈသိၼ်ထမ်းဝုၼ်းၸုမ်ႉ ၼိူဝ်လွႆဝဵင်း ၸႄႈဝဵင်းလွႆလႅမ် ၸိုင်ႈတႆးပွတ်းၸၢၼ်းၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် တပ်ႉသိုၵ်းၸိုင်ႈတႆး RCSS လႄႈ သိုၵ်းလွႆတဢၢင်း TNLA လႆႈပိုတ်းယိုဝ်းၵၼ်ထႅင်ႈ ၼႂ်းဢိူင်ႇမၢၼ်ႈၸၢမ် ၸိုင်ႈတႆးပွတ်းႁွင်ႇၶႃႈ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်းၼႆႉၼေႃႈ သင်ပီႈၼွင်ႉၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သင်ပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇတၢင်ႇၵမ်းၼိုင်ႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းဝႆႉပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ပၢင်တိုၵ်းၼႂ်းမိူင်းသၼ်လွႆၸိုင်ႈတႆးၶႃႈ တေလႆႈဝႃႈ ဢမ်ႇယဵၼ် ယဝ်ႉၵေႃႈ ဢမ်ႇဝၢႆးၼႆၼေႃႈ။ ၶႂ်ႈဝႃႈ မီးယူႇၵူႈမိူဝ်ႈၵူႈဝၼ်းၵေႃႈ ဝႃႈလႆႈၶႃႈ။ ႁဝ်းၶႃႈမႃးတူၺ်း ပၢင်တိုၵ်းသိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ်ထႅင်ႈ ၼႂ်းၸႄႈဝဵင်းၼမ်ႉတူႈၶႃႈ။ မိူဝ်ႈၼႆႉ ဝၼ်းထီႉ 18 လိူၼ်ထူၼ်ႈ 12 2020 ၶႃႈ။ လိူၼ်ၸဵင်မႂ်ႇ 4 ၶမ်ႈ ပီတႆး 2115 ၼီႈ သိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ဢၼ်ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ် တေႃႇထိုင်ပီ 2020 သဵင်ႈၼၼ်ႉ ၼင်ႇၵၼ်ၼႃႇ ပဵၼ်ပၢင်တိုၵ်းၵၼ် ၼႂ်းၵႄႈၵၢင် ၺွင်ႇသွႆႈ ဢိူင်ႇၼႃးသၢႆး လႄႈ ဝၢၼ်ႈပဵင်းလူင် ဢိူင်ႇမၢၼ်ႈၸၢမ် ၸႄႈဝဵင်းၼမ်ႉတူႈ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇၶႃႈ။ ၼႂ်းပၢင်တိုၵ်းပွၵ်ႈၼႆႉ လႆႈႁူႉဝႃႈ ၽၢႆႇသိုၵ်းမၢၼ်ႈ ပဵၼ်တပ်ႉ ၶမယ 324 ဢၼ်ယူႇၽၢႆႇတႂ်ႈၵုမ်းၵမ် ၽႅၼ်ၵၢၼ်ယၢၼ်သိုၵ်း ၸၵၶ မၢႆ 1 ဝဵင်းၵျွၵ်ႉမႄး တိူင်းသိုၵ်းၸဵင်ႇႁွင်ႇဝၼ်းဢွၵ်ႇ ယမၶ ဝဵင်းလႃႈသဵဝ်ႈ လႄႈ ၽၢႆႇ TNLA သမ်ႉပဵၼ် တပ်ႉၸုမ်း 4 ၼႆယဝ်ႉ။ သိုၵ်းသွင်ၸုမ်းၼႆႉ ပိုၼ်ၽၢဝ်ႇၵိုတ်းတိုၵ်း ၽၢႆႇလဵဝ်ၼင်ႇၵၼ်သေတႃႉ ၵႆႉပဵၼ်ပၢင်တိုၵ်း ၼႂ်းပိုၼ်ႉတီႈ ၸႄႈတွၼ်ႈၵျွၵ်ႉမႄး တႃႇသေႇယူႇယဝ်ႉ။ ၸဝ်ႈႁၢၼ် မၢႆးဢၵျေႃႇ ၽၢႆႇပိုၼ်ၽၢဝ်ႇ သိုၵ်း TNLA ယၢမ်ႈလၢတ်ႈဝႆႉဝႃႈ ၼင်ႇႁိုဝ်ၵၢၼ်ငမ်းယဵၼ် လႄႈ ၵၢၼ်ဢုပ်ႇဢူဝ်းလွင်ႈၵိုတ်းတိုၵ်း ပေႃးတေပဵၼ်ၵႂႃႇလႆႈလီ လႄႈ မီးၽွၼ်းလီၼၼ်ႉၼႃႇ ၸုမ်းဢူၺ်းလီသီႇၸုမ်း ႁူပ်ႉဢုပ်ႇမႃးၼႃႇ လႆႈၵမ်းၸုမ်းၸုမ်းယဝ်ႉဢႃႈ။ မိူဝ်ႈၽွင်းဢုပ်ႇၵၼ်ၼၼ်ႉၼႃႇ မူႇပိူင်ၶေႃႈယိူင်းဢၢၼ်း ၶွင်သိုၵ်း AA သိုၵ်း TNLA သိုၵ်း MNDAA လႄႈ KIA ဢမ်ႇလႅၵ်ႈလၢႆႈသင် ဝႃႈၼႆဢႃႈ။ ယွၼ်ႉသိုၵ်းသွင်ၽၢႆႇ ၵုမ်ႇၶဵင်ႈၶႅင်ၵၢၼ်သိုၵ်းၵၼ်သေ ပဵၼ်ပၢင်တိုၵ်းၵၼ် ၼႂ်းပိုၼ်ႉတီႈတိၵ်းတိၵ်းလႄႈ တႃႇဢုပ်ႇဢူဝ်းလွင်ႈ လိၵ်ႈႁူမ်ႈမၢႆၵိုတ်းတိုၵ်း ၸိုင်ႈမိူင်းၼၼ်ႉၵေႃႈ ဢမ်ႇၵႂႃႇပႅတ်ႈယူႇယဝ်ႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ၵၢၼ်ဢုပ်ႇဢူဝ်းၵၼ် လႆႈၶမ်ၵႂႃႇပႅတ်ႈၼႆႁႃႉၼေႃႈ။ ၵွပ်ႈဝႃႈ ပၢင်တိုၵ်းၵႆႉၵႆႉၵိူတ်ႇၶိုၼ်ႈယူႇ ၼႂ်းမိူင်းသၼ်လွႆၸိုင်ႈတႆးၶႃႈ ၼႂ်းၼႃႈတီႈၵုမ်းၵမ် ၶွင်ၸုမ်းသိုၵ်းဢူၺ်းလီပွတ်းႁွင်ႇၵေႃႈလီ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈၵေႃႈ ယႃႇၸႃႉၵႂႃႇၸိူဝ်းၼႆႉၼႆႁႃႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၢင်တိုၵ်းတေလႆႈဝႃႈ ဢမ်ႇထၢတ်ႇဢမ်ႇဝၢႆး ပဵၼ်ယူႇၵူႈမိူဝ်ႈၵူႈဝၼ်းၵေႃႈ ဝႃႈလႆႈၼႆၼေႃႈ။ ဢေႃႈၶႃႈ ပၢင်တိုၵ်းၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉ မီးယူႇၵူႈမိူဝ်ႈၵူႈဝၼ်းၼႆႁႃႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆၼႃႇ။ ၼႆႉၵေႃႈ ၵဵဝ်ႇၵပ်းလွင်ႈ သိုၵ်းမၢၼ်ႈၶဝ်ႈၵႂႃႇႁၢမ်ႈ ဢမ်ႇပၼ်သိုပ်ႇၵေႃႇသၢင်ႈၵွင်းမူး ၸဝ်ႈပေႃႈသိၼ်ထမ်း ဝုၼ်းၸုမ်ႉ ၼိူဝ်လွႆဝဵင်း ၸႄႈဝဵင်းလွႆလႅမ် ၸိုင်ႈတႆးပွတ်းၸၢၼ်းၶႃႈ။ မိူဝ်ႈဝႃး ဝၼ်းထီႉ 17 လိူၼ်ထူၼ်ႈ 12 2020 မိူဝ်ႈဝႃးၼႆႉ သိုၵ်းမၢၼ်ႈ ၶမယ ၽၢႆႇတႂ်ႈ တိူင်းသိုၵ်းၶူဝ်လမ် ၸဵတ်းပႅတ်ႇၵေႃႉ ပႃးၵွင်ႈၸေးမိုဝ်းသေ ၶိုၼ်ႈၵႂႃႇႁၢမ်ႈ ဢမ်ႇပၼ်ၵေႃႇသၢင်ႈ ၸေႇတီႇၵွင်းမူး ၸဝ်ႈပေႃႈသိၼ်ထမ်း ဝုၼ်းၸုမ်ႉ တီႈလွႆဝဵင်း ဝဵင်းလွႆလႅမ်လႄႈ ႁေႃႈလိုပ်ႈပႃး သင်ႇၶၸဝ်ႈ ၶၢႆႉလူင်းလွႆၶိုၼ်း ဝႃႈၼႆ။ တီႈတိုၵ်ႉၵေႃႇသၢင်ႈ ၸေႇတီႇၵွင်းမူး ၸဝ်ႈပေႃႈသိၼ်ထမ်းဝုၼ်းၸုမ်ႉၼႆႉ ပဵၼ်ၸဝ်ႈသြႃႇၸၼ်ႇတဝႃႇလႃႉ လႆႈႁပ်ႉပုၼ်ႈၽွၼ်း လူလွမ်ပႂ်ႉပႃးဝႆႉသေ သိုၵ်းမၢၼ်ႈႁၢမ်ႈ ဢမ်ႇပၼ်သိုပ်ႇၵေႃႇသၢင်ႈၵႂႃႇလႄႈ ဢၼ်လႆႈႁဵတ်းဝႆႉၸိူဝ်းၼၼ်ႉၵေႃႈ လႆႈထုၵ်ႇသိုၵ်းမၢၼ်ႈ ယႃႉလႅဝ်သေ ၼႂ်းပိုၼ်ႉတီႈတေႁဵတ်းၵွင်းမူးၼၼ်ႉၵေႃႈ သိုၵ်းမၢၼ်ႈၶဝ်တေသိမ်းဢဝ်ပႅတ်ႈသေ ၸီႉသင်ႇႁေႃႈလိုပ်ႈ ၸဝ်ႈသြႃႇၸၼ်ႇတဝႃႉလႄႈ လုၵ်ႈၼွင်ႉတပႄး ႁႂ်ႈၶၢႆႉဢွၵ်ႇပၼ်တီႈတေႁဵတ်းၵွင်းမူးၼၼ်ႉတင်းမူတ်း ဝႃႈၼႆ။ ၸူဝ်ႈၵႃႈၸဝ်ႈသြႃႇလႄႈ လုၵ်ႈၼွင်ႉတပႄး ဢမ်ႇပႆႇၶၢႆႉလူင်းတေႃႉၶူဝ်းမူတ်းၼႆႉ သိုၵ်းမၢၼ်ႈ ဢမ်ႇပႆႇလူင်းလွႆ တိုၵ်ႉယူႇဝႆႉၼႂ်းလွႆၼၼ်ႉယူႇ။ မိူဝ်ႈၼႆႉ ဝၼ်းထီႉ 18 လိူၼ်ထူၼ်ႈ 12 2020 ၶႃႈ။ မိူဝ်ႈၼႆႉ ယူႇတီႈ တၵႃႇၵူၼ်းဝၢၼ်ႈၶဝ် လႆႈဢွၼ်ၵၼ်ၶိုၼ်ႈၵႂႃႇ ၸွႆႈထႅမ် သင်ၶၸဝ်ႈ ၶၢႆႉၶူဝ်းၵၢၼ်ႇၶူဝ်းၵျွင်း လူင်းလွႆ ဝႃႈၼႆ။ ယုမ်ႇယမ်ဝႃႈ သင်ဝႃႈ တၢင်းငဝ်ႈငုၼ်းမုၵ်ႉၸုမ်းလူင် ၸဝ်ႈသင်ၶၸိုင်ႈတႆး လႆႈႁပ်ႉႁူႉၸွမ်းပေႃးၼႆ လွင်ႈၼႆႉ တၢင်းငဝ်ႈငုၼ်းသင်ၶၸဝ်ႈၶဝ်ၵေႃႈ တေဢမ်ႇပွႆႇႁႂ်ႈယဝ်ႉလၢႆသေ တေၶတ်းၸႂ်ႁႃလၢႆး ၵႄႈၶႆလႆႈယူႇ လွင်ႈၼႆႉ ဝႃႈၼႆၼႆႉၼေႃႈၶႃႈ။ ၼႆႉၵေႃႈ ဢိင်ဢဝ်တီႈၶၢဝ်ႇငဝ်းလႅင်း ၵူၼ်းမႂ်ႇႁဝ်းၶႃႈ တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈ ၽၢႆႇတႂ်ႈၵုမ်းၵမ် တိူင်းသိုၵ်းၶူဝ်လမ်ၼႆႉၼေႃႈ ဢဝ်ႁႅင်းသိုၵ်း ၸဵတ်းပႅတ်ႇၵေႃႉၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ ၵႂႃႇလိုပ်ႈႁေႃႈၼႆႉၼေႃႈ သင်ၶၸဝ်ႈလႄႈ တီႈဢၼ်တေၵေႃႇသၢင်ႈၼႆႉၼေႃႈ ၵွင်းမူး ၸဝ်ႈပေႃႈသိၼ်ထမ်းဝုၼ်းၸုမ်ႉၼႆႉၼေႃႈ တီႈၼႂ်းၸႄႈဝဵင်းလွႆလႅမ်ၼႆႉၼေႃႈ တီႈလွႆဝဵင်းၶႃႈ ယူႇၼႂ်းဝဵင်းလွႆလႅမ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ လၢႆးႁဵတ်းလၢႆးသၢင်ႈ သိုၵ်းမၢၼ်ႈၶဝ်ၼႆႉ ပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ မႃးယူႇတႃႇသေႇၼႆႉၼေႃႈ ပီယၢဝ်းၶၢဝ်းႁိုင် ၶႂ်ႈလိုပ်ႈၵေႃႈလိုပ်ႈ ၶႂ်ႈႁေႃႈၵေႃႈႁေႃႈၶႃႈ ႁေႃႈဝၢၼ်ႈၼွၵ်ႈၶဝ်ႈၼႂ်းဝဵင်း ပဵၼ်ဝႆႉၸိူင်ႉၼၼ်ၼႆႉၼေႃႈ။ ဢၼ်ၼႆႉၵေႃႈ ဢဝ်ၼင်ႇၵၢင်ၸႂ်ၶဝ် ၶႂ်ႈဝႃႈၶႂ်ႈပဵၼ်ၶႃႈ ဢၼ်ၼႆႉၶႃႈ ပီႈၼွင်ႉတႆးၶႃႈ ၼႆႉၵေႃႈ လီပွင်ႇၸႂ်လႄႈ လီၽွမ်ႉႁူမ်ႈၵၼ်ယဝ်ႉ ဝၼ်းမိူဝ်ႈၼႆႉၼႆႉၼေႃႈ။ ပိူၼ်ႈၶႂ်ႈလိုပ်ႈႁဝ်းၵေႃႈလိုပ်ႈ ပိူၼ်ႈၶႂ်ႈႁေႃႈႁဝ်းၵေႃႈႁေႃႈၼႆႉၼေႃႈ။ ဢၼ်ၼႆႉပဵၼ်ဝၢၼ်ႈမိူင်းႁဝ်းၶႃႈတႄႉတႄႉၶႃႈ ပၼ်ၶဝ်မႃးလိုပ်ႈမႃးႁေႃႈယူႇၵူႈမိုဝ်ႉၵူႈဝၼ်း မႃးႁေႃႈပီယၢဝ်းၶၢဝ်းႁိုင်ၼႆႉၼေႃႈ ပီႈၼွင်ႉတႆးၶႃႈ ဢမ်ႇၸဵပ်းၸႂ်လႄႈ ဢမ်ႇမွင်ၸႂ်ၵၼ်ၶႃႈႁႃႉၼႆႉၼေႃႈ။ ၶႃႈၸၢႆးယွတ်ႈၼုမ်ႇတႄႉၵေႃႈ ပဵၼ်ဢၼ်မွင်ၸႂ်တိူဝ်ႉၸႂ်ၸွမ်းတႄႉၶႃႈ လႆႈငိၼ်းၶၢဝ်ႇလွင်ႈၼႆႉၼႆႉၼေႃႈ။ ၵွပ်ႈဝႃႈ ၽႅၼ်ႇလိၼ်ၸိုင်ႈတႆးၶႃႈ ႁဝ်းၶႃႈပဵၼ်ၽႅၼ်ႇလိၼ်ဝၢၼ်ႈမိူင်း ပဵၼ်ၸဝ်ႈၶွင်ၽႅၼ်ႇလိၼ်ဝၢၼ်ႈမိူင်း ပဵၼ်ၸဝ်ႈၶွင်ဝၢၼ်ႈမိူင်းၶႃႈ ပၼ်ၸၢဝ်းၶိူဝ်းပိူၼ်ႈမႃးလိုပ်ႈမႃးႁေႃႈမႃးပေႉၵိၼ်ၸိူင်ႉၼႆၼႆႉ ဢၼ်ၼႆႉၵေႃႈ လီလႆႈမွင်ၸႂ်ၸွမ်းတႄႉၶႃႈ။ ၵွပ်ႈဝႃႈ သိုၵ်းမၢၼ်ႈဢမ်ႇၸႂ်ႈၸဝ်ႈၶွင်ဝၢၼ်ႈမိူင်း ဢမ်ႇၸႂ်ႈၸဝ်ႈၶွင်ၽႅၼ်ႇလိၼ်ဝၢၼ်ႈမိူင်းၶႃႈ ပဵၼ်ၶႅၵ်ႇမႃးလိုပ်ႈၸဝ်ႈႁိူၼ်း။ ဢၼ်ၼႆႉ ပီႈၼွင်ႉတႆးၶႃႈ ဝူၼ်ႉဝႃႈမၼ်းထုၵ်ႇမႅၼ်ႈယဝ်ႉၶႃႈႁႃႉၼႆႉၼေႃႈ။ ၶႃႈၸၢႆးၼုမ်ႇဝူၼ်ႉဝႃႈ ဢမ်ႇထုၵ်ႇမႅၼ်ႈသေဢိတ်းၶႃႈ။ ႁဝ်းၶႃႈပဵၼ်ၸဝ်ႈၶွင်ၽႅၼ်ႇလိၼ်ဝၢၼ်ႈမိူင်း ႁဝ်းၶႃႈတေၵႂႃႇယူႇတီႈလႂ် ၵႂႃႇႁဵတ်းၵွင်းမူးတီႈလႂ် ၵေႃႈယွမ်းလႆႈၶႃႈ။ ၵေႃႈပဵၼ်ဝၢၼ်ႈမိူင်းႁဝ်းၶႃႈၼႆႉၼေႃႈ။ သိုၵ်းမၢၼ်ႈ ပဵၼ်ၵူၼ်းမႃးယႃႉၵဝ်းဝၢၼ်ႈမိူင်းၵူၺ်း ဢမ်ႇၸႂ်ႈၸဝ်ႈၶွင်ၽႅၼ်ႇလိၼ်ဝၢၼ်ႈမိူင်းၼႆႉၼေႃႈ။ ပီႈၼွင်ႉတႆးၶႃႈ ၸွင်ႇဝူၼ်ႉမိူၼ်ၶႃႈၸၢႆးၼုမ်ႇယူႇၶႃႈႁႃႉၼႆႉၼေႃႈ။ ၶႃႈၸၢႆးၼုမ်ႇတႄႉဝူၼ်ႉဝႃႈ သိုၵ်းမၢၼ်ႈမႃးပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၵူႈၸၢဝ်းၶိူဝ်းၵေႃႈဝႃႈလႆႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈပေႃးတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၼႆႉၼေႃႈ ဝႃႈ ၸဝ်ႈသြႃႇတီႈပဵၼ် ၸဝ်ႈငဝ်ႈၸိုင်ႈၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈ တေဢွၵ်ႇမႃးဝႃႈၸိူင်ႉႁိုဝ် လႄႈတေမႃးၵႄႈၶႆပၼ်ႁႃလွင်ႈၼႆႉၸိူင်ႉႁိုဝ်ၼႆႉ လွင်ႈသိုၵ်းမၢၼ်ႈၶဝ်ႈမႃးပူၼ်ႉပႅၼ် ဢမ်ႇဝႃႈတေပဵၼ်ၵူၼ်းဝၢၼ်ႈၵူၼ်းမိူင်း ဢမ်ႇဝႃႈတေပဵၼ်သင်ၶၸဝ်ႈ သိုၵ်းမၢၼ်ႈၵေႃႈဢမ်ႇဝႆႉၶႃႈ။ သင်ၶၸဝ်ႈၼႆႉပဵၼ်တီႈၵူဝ်းၵႂၢႆႇလႄႈတီႈ ဢၼ်ၼႆႉၵေႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉၼေႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈဝႆႈသႃၼႆႉၼေႃႈ။ ဢၼ်ၼႆႉၵေႃႈ ဝူၼ်ႉဝႃႈ သိုၵ်းမၢၼ်ႈၶဝ်ၵေႃႈဢမ်ႇဝႆႉၼႆႉၼေႃႈ ပီႈၼွင်ႉတႆးၶႃႈ။ ဝူၼ်ႉၸိူင်ႉႁိုဝ် လွင်ႈသိုၵ်းမၢၼ်ႈမႃးပူၼ်ႉပႅၼ် ပႃးသင်ၶရႁၢၼ်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၼပ်ႉယမ်ၼႆႉၼေႃႈ။ ဢၼ်ၼႆႉ သိုၵ်းမၢၼ်ႈၵေႃႈဢမ်ႇၼပ်ႉယမ်လႄႈ ဢမ်ႇဝႆႉ ဢမ်ႇႁူႉၸၵ်းတီႈတႅမ်ႇတီႈသုင်ၼႆႉၼေႃႈ။ ၶဝ်ၶႂ်ႈႁဵတ်းသင်ၵေႃႈႁဵတ်းၵႂႃႇၼႆႉၼေႃႈ ပီႈၼွင်ႉတႆးၶႃႈၵေႃႈ တူၺ်းဢဝ်ၶႃႈ လၢႆးႁဵတ်းလၢႆးသၢင်ႈ သိုၵ်းမၢၼ်ႈၵမ်ႇလမ်သႃး ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်း သိုၵ်း တပ်ႉသိုၵ်းၸိုင်ႈတႆးၶႃႈ RCSS လႄႈ သိုၵ်းလွႆတဢၢင်း TNLA ပိုတ်းယိုဝ်းၵၼ်ထႅင်ႈ ၼႂ်းဢိူင်ႇမၢၼ်ႈၸၢမ်ၼႆႉၼေႃႈ။ တပ်ႉသိုၵ်းၸိုင်ႈတႆး RCSS လႄႈ SSA သိုၵ်း TNLA ၽၢႆႇၺႃးၵၼ် တီႈႁိမ်းမၢၼ်ႈပဵင်းလူင် ဢိူင်ႇမၢၼ်ႈၸၢမ် ၸႄႈဝဵင်းၼမ်ႉတူႈသေ သွင်ၽၢႆႇလႆႈပိုတ်းယိုဝ်းၵၼ်ၵႅပ်ႉၼိုင်ႈ လႄႈ ၽၢႆႇ TNLA မီးလွင်ႈမၢတ်ႇၸဵပ်း ၼႂ်းပၢင်တိုၵ်း ဝႃႈၼႆ။ မိူဝ်ႈဝႃး ဝၼ်းထီႉ 17 လိူၼ်ထူၼ်ႈ 12 2020 ၶႃႈ လိူၼ်ၸဵင်မႂ်ႇ 3 ၶမ်ႈ ပီတႆးၵေႃႈ 2115 ၼီႈ ယၢမ်းႁူဝ်ၶမ်ႈ 5 မူင်းၼၼ်ႉ တပ်ႉသိုၵ်းၸိုင်ႈတႆး RCSS လႄႈ SSA ၵူတ်ႇထတ်းၼႂ်းၼႃႈတီႈၵုမ်းၵမ်သေ လႆႈၵိုင်ႉၵၢင်ႉၵႂႃႇၽၢႆႇၺႃး ၵူၼ်းသိုၵ်း ၼႂ်းတပ်ႉၸုမ်း 4 ဢၼ်ယူႇၽၢႆႇတႂ်ႈၵုမ်းၵမ် TNLA လႄႈ သွင်ၽၢႆႇလႆႈပိုတ်းယိုဝ်းၵၼ် မွၵ်ႈ 5 မိၼိတ်ႉၼႆယဝ်ႉ။ ဢွင်ႈတီႈဢၼ်သွင်ၽၢႆႇလႆႈပိုတ်းယိုဝ်းၵၼ်ၵႅပ်ႉၼိုင်ႈၼၼ်ႉ ၽၢႆႇသိုၵ်း TNLA မီးလွင်ႈမၢတ်ႇၸဵပ်းဢိတ်းဢီႈလႄႈ ထွႆဢွၵ်ႇပိုၼ်ႉတီႈၵႂႃႇၼႆယဝ်ႉ။ ထိုင်မႃးမိူဝ်ႈၼႆႉ ဝၼ်းထီႉ 18 လိူၼ်ထူၼ်ႈ 12 2020 ၶၢဝ်းယၢမ်း 10 မူင်း 30 မိၼိတ်ႉ ၼႂ်းပိုၼ်ႉတီႈ ဝၢၼ်ႈပဵင်းလူင် ဢမ်ႇမီးလွင်ႈသုၵ်ႉသၵ်ႉၼႆ လႅင်ႇၶၢဝ်ႇၼႂ်းပိုၼ်ႉတီႈ ပွင်ႇမႃးၼင်ႇၼႆ။ ၵဵဝ်ႇလူၺ်ႈလွင်ႈပၢင်တိုၵ်းၼႆႉသေ ၽၢႆႇသိုၵ်း TNLA ၶိုၼ်းပိုၼ်ၽၢဝ်ႇဝႃႈ RCSS ပဵၼ်ၽၢႆႇ ၶိုၼ်ႈတိုၵ်းၸုမ်း TNLA ဢွၼ်တၢင်းဝႃႈၼႆ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 12 2020 ၶၢဝ်းယၢမ်းႁူဝ်ၶမ်ႈ 5 မူင်း 5 မိၼိတ်ႉၼၼ်ႉ သိုၵ်း TNLA ၶိုၼ်ႈတိုၵ်းတပ်ႉသိုၵ်းၸိုင်ႈတႆး RCSS တီႈႁိမ်းဝၢၼ်ႈၼမ်ႉပၢႆႇ ဢိူင်ႇၼမ်ႉတွင်ၵုင်း ၸႄႈဝဵင်းၼမ်ႉတူႈသေ ၽၢႆႇသိုၵ်း TNLA သမ်ႉ တင်ႈၸႂ်ယိုဝ်းမၢၵ်ႇလူင်ၶဝ်ႈဝၢၼ်ႈလႄႈ မၢၵ်ႇတူၵ်းတႅၵ်ႇတိူဝ်ႉၸပ်း ပႃႈၼၢင်းပီး ၼၢင်းမူၼ်း လုၵ်ႈသၢဝ် ပႃႈၼၢင်းပီး ပႃႈၼူႉ ၸၢႆးဢွင်ႇလႃႉ ၸိူဝ်းၶဝ်သီႇၵေႃႉၼႆႉယူႇယဝ်ႉ။ သိုၵ်း ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ သိုၵ်းလွႆ TNLA ဢၼ်ပဵၼ်ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းၼိုင်ႈၼႆႉၼေႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈ မႃးၸွမ်းၵၼ် ပီယၢဝ်းၶၢဝ်းႁိုင်ၼႆႉၼေႃႈ ၵူၺ်း ၵႆႉၵႆႉမီးပၼ်ႁႃၵၼ် တင်းတပ်ႉသိုၵ်းၸိုင်ႈတႆးၶႃႈ RCSS ယူႇ ၶိူဝ်းၶိူဝ်းယႂ်ႇယႂ်ႇၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈၼႆႉၼေႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈ မႃးပီယၢဝ်းၶၢဝ်းႁိုင်မိူၼ်ၵၼ်ၼႆႉၼေႃႈ ၵူၺ်း လၢႆးႁဵတ်းလၢႆးသၢင်ႈ ၸုမ်း TNLA ၼႆႉ ဢမ်ႇပေႃးၶႂ်ႈၶႅမ်ႉလႅပ်ႈလီၼေႃႈ ၵႆႉၵႆႉပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း ၵဵပ်းၶွၼ်ႇၵူၼ်းဝၢၼ်ႈၵူၼ်းမိူင်း တေလႆႈဝႃႈ ပဵၼ်သိုၵ်းၵၼ်မိူၵ်ႈလိူင်ႈ လိူင်ႈၸိူင်းၵေႃႈဝႃႈလႆႈၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ။ ႁဝ်းၶႃႈ ၵႆႉၵႆႉလႆႈယိၼ်းၵၼ် သိုၵ်း TNLA တီႉၺွပ်းၵူၼ်းမိူင်းၵေႃႈလီ သိုၵ်း TNLA ပေႃႉထုပ်ႉၵူၼ်းမိူင်းၵေႃႈလီ ၸႃႉၵႂႃႇၸိူဝ်းၼႆႉၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ ၵေႃႈၵႆႉလႆႈထွမ်ႇ ၵႆႉလႆႈငိၼ်းၵၼ်ၼႆႉၼေႃႈ။ သိုၵ်းၵၼ်တိုၵ်း TNLA ယူႇဝႆႉတၢင်းလႂ်ၼႆ ယူႇဝႆႉၼႂ်းမိူင်းသၼ်လွႆၸိုင်ႈတႆးၶႃႈ ပွတ်းႁွင်ႇၼႆႉၼေႃႈ ဢမ်ႇဝႃႈတေပဵၼ်တၢင်ႉယၢၼ်း ဢမ်ႇဝႃႈတေပဵၼ်ဝၢၼ်ႈမၢၵ်ႇမိုဝ်း ဢမ်ႇဝႃႈတေပဵၼ်ဢိူင်ႇမၢၼ်ႈၸၢမ် ၼမ်ႉတူႈ ၼႂ်းၸႄႈတွၼ်ႈၵျွၵ်ႉမႄး ၸႃႉၵႂႃႇၸိူဝ်းၼႆႉၶႃႈ။ ဢၼ်ၼႆႉပဵၼ်သိုၵ်း TNLA ယူႇသဝ်းဝႆႉၼႆႉၼေႃႈ။ သိုၵ်း TNLA တႃႉၽူင်းၵျေႃႇ ပဵၼ်လုၵ်ႈၸုမ်းဢူၺ်းလီၵၼ် တင်းသိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ ဢၼ်မီးတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၶႃႈ SSPP ၶဝ်ႈႁူမ်ႈဝႆႉၼႆႉၼေႃႈ ဝႃႈတေပဵၼ်တပ်ႉသိုၵ်းမိူင်းလႃး NDAA ဝႃႈတေပဵၼ်တပ်ႉသိုၵ်းၵူဝ်းၵၢင်ႉ MNDAA တပ်ႉသိုၵ်းၶၢင် KIA လႄႈ KIO သိုၵ်းယၶႅင်ႇ AA ၸိူဝ်းၼႆႉၶႃႈ။ ဢၼ်ၼႆႉၵေႃႈ တေဝႃႈပဵၼ်လုၵ်ႈၸုမ်းသိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ ဢၼ်မီးသိုၵ်းဝႃႉပဵၼ်ပီႈယႂ်ႇၼႆႉၼေႃႈ သိုၵ်းဝႃႉယူႇတႃႇပိူၼ်ႈယူႇ SA ဢွၼ်ႁူဝ်ၼမ်းၼႃႈၼႆႉၼေႃႈ ပဵၼ်ၸုမ်း GNF ၼႆႉၼေႃႈ ဢၼ်ဢဝ်ငမ်းယဵၼ်ၵၼ်ဝႆႉတင်းသိုၵ်းမၢၼ်ႈဝႆႉယူႇၼႆႉၼေႃႈ ၵူၺ်းဢမ်ႇပႆႇလႆႈလူင်းလၢႆးမိုဝ်း လိၵ်ႈၶေႃႈမၢႆၵိုတ်းတိုၵ်း တူဝ်မိူင်းပတ်းပိုၼ်ႉ NCA ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸဝ်ႈယွတ်ႈၼုမ်ႇၼႆႉၵေႃႈ တေယွၼ်းလၢတ်ႈပၼ်ၵႂၢမ်းထႆးဢိတ်းၼိုင်ႈၼႆႉၼေႃႈ ၼင်ႇပီႈၼွင်ႉထႆးႁဝ်းၶႃႈ တီႈပဵၼ်ၾႅၼ်ႇၶလပ်ႉ FC ၼေႃႈ တေလႆႈႁူႉလႆႈႁၼ် လွင်ႈၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈ ဝၼ်းမိူဝ်ႈၼႆႉ ပဵၼ်ဝႆႉၸိူင်ႉႁိုဝ်ၼႆႉၼေႃႈ။ ဢေႃႈၶႃႈ ครับ สวัสดีครับ พี่น้อง FC ชาวไทยและชาวโลกนะครับ วันนี้ก็มาพบกับผม ชายยอดหนุ่ม อีกหนึ่งวันนะครับ วันนี้วันที่ 18 ธันวาคม 2020 นะครับ เวลา 4 นาฬิกา 48 นาทีนะครับ ในวันนี้นะครับ ก็จะมีสามข่าวนะครับ มาเล่าให้ฟัง ข่าวที่หนึ่งเกี่ยวกับทหารพม่านะครับ ပႆႁၢမ်ႈၼႃႇ မႆႉႁႂ်ႈသၢဝ်းဝၢၼ်ႈလႄႈ သၢဝ်းဝၢၼ်ႈလႄႈ တူႉၸဝ်ႈၼႃႇၶႃႈ။ ဢၼ်ၼႆႉ ပိူၼ်ႈၸႃႉထမ်းဝတ်ႉ ထမ်းၸေႇတီႇၼႃႇၶႃႈ ထမ်းၸေႇတီႇ ที่ตั้งอยู่บนดอยนะครับ อันนี้เป็นของเจ้า ครับ เกี่ยวกับเรื่องการก่อสร้างนะครับ เจดีย์ที่บนดอยนะครับ ที่เจ้าครูบาบุญชุ่มนะครับ ได้สั่งให้ลูกศิษย์ลูกหานะครับ ก็ไปก่อสร้างเจดีย์อยู่บนดอยนะครับ อันนี้ก็เลยถูกทหารพม่า อาวุธครบมือมาห้ามนะครับ ทหารพม่ามากันประมาณเจ็ดแปดคนนะครับ อันนี้ก็อยู่ที่จังหวัดดอยแหลมนะครับ จังหวัดดอยแหลม ก็ทหารพม่ามาสั่งห้ามนะครับ ไม่ให้ก่อสร้างเจดีย์ต่อไปนะครับ แล้วก็ทหารพม่าจะมายึดเอาพื้นที่ไปครองเป็นของทหารพม่าดูแลแทนนะครับ อันนี้พี่น้องชาวไทยใหญ่ในรัฐฉานและในประเทศไทยก็ไม่พอใจแล้วก็ไม่เข้าใจเหมือนกันนะครับ ทำไมทหารพม่ามาทำเรื่องแบบนี้นะครับ มันเป็นพื้นที่ของรัฐฉานไทยใหญ่นะครับ ไม่ใช่รัฐของพม่านะครับ ทำไมพม่าต้องมายึดแล้วก็ต้องมาห้ามโน่นห้ามนี้นะครับ มันเป็นพื้นที่ของชาวไทยใหญ่และในพื้นที่รัฐฉานนะครับ ไม่ใช่เมืองพม่าและไม่ใช่รัฐของพม่านะครับ ทำไมพม่าต้องมาทำตัวเกเรแบบนี้นะครับ อันนี้พี่น้องชาวไทยใหญ่และ ไม่ว่าจะอยู่ในประเทศไทยและในรัฐฉานก็ไม่พอใจการกระทำของทหารพม่าครั้งนี้นะครับ อันนี้ก็เหตุเกิดที่ในจังหวัดดอยแหลมนะครับ รัฐฉานใต้ครับพี่น้อง ครับ ต่อมาก็เรื่องที่สองนะครับ เรื่องที่สองก็เกี่ยวกับการสู้รบทหารพม่าและทหารปะหล่อง TNLA นะครับ ในรัฐฉานภาคเหนือนะครับ ในจังหวัดน้ำตู้ ก็การสู้รบได้เกิดขึ้นวันนี้นะครับ แต่ยังไม่รู้ว่าทหารพม่าและ TNLA มีการบาดเจ็บล้มตาย อันนี้ก็ยังไม่รู้นะครับ แต่มีการสู้รบกันเกิดขึ้น ตั้งแต่เวลาเช้านะครับ ประมาณ 8 โมง 9 โมงนะครับ ครับ ก็เป็นการสู้รบระหว่างทหารพม่าและทหารปะหล่อง TNLA นะครับ ในจังหวัดน้ำตู้ รัฐฉานภาคเหนือนะครับ แล้วก็ข่าวที่สามนะครับ เกี่ยวกับเรื่องการสู้รบทหารปะหล่อง TNLA และทหารไทยใหญ่ RCSS นะครับ อันนี้ก็ทำให้การสู้รบได้เกิดขึ้นเมื่อวานนี้นะครับ เวลาตอนเย็นนะครับ 5 โมงกว่านะครับ การสู้รบได้เกิดขึ้นที่จังหวัดน้ำตู้เหมือนกันนะครับ อันนี้ก็ทำให้ทหาร TNLA บาดเจ็บไปหลายคนนะครับ การสู้รบได้เกิดขึ้นเนื่องจากการลาดตระเวนของทหารทั้งสองกลุ่มนะครับ ได้มาเจอกันแล้วก็ได้มีการปะทะเกิดขึ้นนะครับ ทหารไทยใหญ่และทหาร TNLA ทำให้ทหาร TNLA ได้บาดเจ็บไปหลายนายนะครับ แต่ไม่รู้ว่าจะมีการตายเกิดขึ้น อันนี้ก็ยังไม่รู้เหมือนกันนะครับ แต่รู้แต่ว่ามีการบาดเจ็บของฝั่งทหาร TNLA บาดเจ็บไปหลายนายครับ ครับ ในประเทศพม่านั้นมีทหารหลายกลุ่มนะครับ ไม่ว่าจะเป็นทหารไทยใหญ่ ไม่ว่าจะเป็นทหารชาติพันธุ์ ไม่ว่าจะเป็นทหารพม่านะครับ ก็เยอะแยะไปหมดนะครับ สู้รบกันไปวันๆ ก็คิดว่าไม่รู้จะทำอะไรนะครับ ของหน้าที่ทหารก็สู้รบกันไปแบบนี้แหละครับ ครับ สำหรับวันนี้ก็จะมาพูดเพียงเท่านี้นะครับ แล้วค่อยมาเจอกันใหม่วันหน้าครับ สวัสดีครับ